ဝၼ်းထီႉ 13 4 လိူၼ် 2025 မိူဝ်ႈၼႆႉပဵၼ်ဝၼ်းလိူၼ်ႁႃႈလွင်ႈလႆႈၼိုင်ႈဝၼ်း ပဵၼ်ဝၼ်းႁပ်ႉသၢင်းၵျၢၼ်ႇ။ ဝၼ်းၼႆႉၼႆၵေႃႈ ၽႅၼ်ႇလိၼ်ဝႆထႅင်ႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇလႄႈ မိူင်းတႆးလၢႆလၢႆတီႈ။ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တေယေႃးၶိင်းၵျွၵ်ႉမိူဝ်းမဵတ်ႉတႃႇထမ်းတြႃးပၼ် ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇလႄႈ ပိုၼ်းၵႅပ်ႈသၢင်းၵျၢၼ်ႇလႄႈ ပီမႂ်ႇသၢင်းၵျၢၼ်ႇ တႄႇၵႂႃႇလၢႆလၢႆလွင်ႈၶႃႈဢေႃႈ။ မိူဝ်ႈၼႆႉဝၼ်းထီႉ 13 4 လိူၼ် 2025 ၽႅၼ်ႇလိၼ်ဝႆ ဝၼ်းႁပ်ႉသၢင်းၵျၢၼ်ႇ ပီၵေႃးၸႃႇ 1386 ၼီႈ လိူၼ်ႁႃႈလွင်ႈလႆႈၼိုင်ႈဝၼ်း ဝၼ်းဢႃးတိတ်ႉ တၼင်းၼူၺ်ႇ ႁူဝ်ၼၵႃးဝၢႆႇတၢင်းတူၵ်း တူဝ်ၼပ်ႉၵၢမ်ႇလီ ဝၼ်းမိူဝ်ႈၼႆႉ 107။ ဝၼ်းလီမီးမင်ႇၵလႃႇ မိူဝ်ႈတၼ်းဝၼ်းၼႆႉၼႆၵေႃႈ တီႈတိူင်းတႃႈလိူဝ်ႇ 8 မူင်းပၢႆ 55 မိၼိတ်ႉၼၼ်ႉ ၽႅၼ်ႇလိၼ်ဝႆထႅင်ႈ ၵူၼ်းမိူင်းဢွၼ်ၵၼ်ၵူဝ်သေ လႅၼ်ႈဢွၵ်ႇႁိူၼ်း ပၢႆႈယူႇသဝ်းတီႈဢွင်ႇလွတ်ႈၽေး ဢမ်ႇၵွမ်ႉတီႈတိူင်းတႃႈလိူဝ်ႇၵူၺ်း ဢၼ်ၽႅၼ်ႇလိၼ်ဝႆၼႆႉ မိူၼ်ၼင်ႇ မီးမူႇ ဝဵင်းတူၼ်ႈတီး ၸဝ်ႈပတၢဝ်း ပျိင်ႇဢူးလုၺ်ႇ မူင်ႇယႂႃႇ ပျိၼ်ႇမၼႃး ဝၢၼ်ႈတူၼ်ႈ တႄႇၵႂႃႇမိူင်းတႆးမိူင်းမၢၼ်ႈလၢႆလၢႆတီႈ ၽႅၼ်ႇလိၼ်ဝႆ ဝၼ်းႁပ်ႉသၢင်းၵျၢၼ်ႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉတင်းၼမ် ၸဵဝ်းပူၼ်ႉလွတ်ႈၽေးၶဵၼ်သၽႃႇဝလႄႈ ၽေးၶဵၼ်ၵူႈလွင်ႈလွင်ႈသေၵမ်း။ သိုဝ်ႇၶၢဝ်ႇ ဢလႅပ်ႉပႅၼ်ႇမီႇတီႇယႃႇၵရုပ်ႉ တႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ဝၼ်းထီႉ 12 4 လိူၼ် 2025 ဝၼ်းသိၼ်လိူၼ်ႁႃႈမူၼ်း ဝၼ်းသဝ်မိူဝ်ႈဝႃးၼၼ်ႉၼႆၵေႃႈ တီႈတိူင်းတႃႈလိူဝ်ႇၵူၺ်းၼင်ႇၵဝ်ႇ ၽႅၼ်ႇလိၼ်ဝႆထႅင်ႈ ယၢမ်းၵၢင်ၼႂ် 5 မူင်းပၢႆ 30 မိၼိတ်ႉ တၢင်းႁႅင်း 4.20 လီဢီးလူ ပေႃႈမႄႈၵူၼ်းမိူင်း ၸိူဝ်းလႆႈထူပ်းၽေးသၽႃႇဝၽႅၼ်ႇလိၼ်ဝႆၼၼ်ႉတႄႉတႄႉ ယွၼ်းသူးႁႂ်ႈၵူႈၵေႃႉ ၵတ်းၸဵဝ်းယဵၼ်ၵူႈၵေႃႉ တင်းသဵင်ႈၽႂ်မၼ်းသေၵမ်း။ သိုဝ်ႇၶၢဝ်ႇမျၢၼ်ႇမႃႇ တႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ၸုမ်းၸွႆႈထႅမ်ပီႈၼွင်ႉထူပ်းၽေးၽႅၼ်ႇလိၼ်ဝႆ ၼွၵ်ႈမိူင်းၼႂ်းမိူင်း ႁူမ်ႈၵၼ်သေလႄႈၸွႆႈထႅမ် မိူၼ်ၼင်ႇ တိုၵ်းသွၼ်လိၵ်ႈၸဝ်ႈၶၢဝ် သၵျႃႉတီႇတႃႇ မိူင်းသိင်ႇၵပူဝ်ႇၶဝ် လူႇတၢၼ်းၸွႆႈထႅမ်မႃးပၢၵ်ႇသႅၼ်၊ ထၢႆႇဝၢၼ်ႇ လူႇတၢၼ်းၸွႆႈထႅမ်မႃးပၢၵ်ႇသႅၼ်၊ တေႃႇတီႇတီႇဢူးၶဝ် မႄႈလုၵ်ႈတင်းႁိူၼ်း ယူႇသဝ်းတီႈမိူင်း USA လူႇတၢၼ်းၸွႆႈထႅမ်ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆ 30 သႅၼ် ႁႂ်ႈၵူႈၵေႃႉယူႇလီၵတ်းယဵၼ် ၽေးၶဵၼ်ၵႆၵၢင် တၢင်းလီႁွတ်ႈႁၢင်ႈထိုင်တူဝ်သေၵမ်း။ ၵူဝ်ႇသၢႆးသေႃႇ သေႇၵႅင် ၵေႃႉဢၼ်ၶၢႆၼမ်ႉမူၺ်ဢေႇၶႄႇၶျွင်ၼၼ်ႉ မိူဝ်ႈဝႃးၼႆႉမီးမႃးထႅင်ႈ ၸဝ်ႈတႃႇၼလူႇတၢၼ်းၸွႆႈထႅမ် လူတ်ႉၶိူင်ႈ CZI မႂ်ႇမႂ်ႇထႅင်ႈလမ်းၼိုင်ႈ။ ၵူဝ်ႇသေႃႇမဵဝ်းဢူး သဵင်တႆးၶဝ်တင်းႁိူၼ်း လူႇတၢၼ်းပၼ်လူတ်ႉၶိူင်ႈလမ်းၼိုင်ႈ တီႈၵူဝ်ႇသၢႆးသေႃႇၶႃႈဢေႃႈ။ ၼင်ႇၵၢင်ၸႂ်ၸဝ်ႈတႃႇၼႁဝ်းၶဝ် မုင်ႈမွင်းယွၼ်း ႁႂ်ႈတဵမ်ထူၼ်ႈမူၼ်ႈၸႂ်သေၵမ်း။ ၸေႇတၼႃႇလီၵေႃႈၵၢမ်ႇလီ ႁဵတ်းလီၵေႃႈလႆႈလီ ဢၼ်ဝႃႈၼၼ်ႉ မၼ်းၸၢႆးတႄႉ ႁၼ်သိုဝ်ႈၼႃႈတၼ်းတႃၵမ်းလဵဝ်ယဝ်ႉ။ လီယွင်ႈယေႃးၼမ်ႉၸႂ်လီမၼ်းၸၢႆးလႄႈ ႁူမ်ၸူမ်းသႃႇထုၸွမ်း ၸဝ်ႈတႃႇၼလူႇတၢၼ်းလူတ်ႉၶိူင်ႈလမ်းၼိုင်ႈတႄႉတႄႉ။ ၸဝ်ႈပေႃႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တေယေႃးမုၼ် ပွၼ်ႈထမ်းသူင်ႇမဵတ်ႉတႃႇပၼ် တၵႃႇသတ်ႉထႃးမိူင်းတႆးမိူင်းမၢၼ်ႈ ၸွမ်းပိုၼ်ႉတီႈထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇၸိူဝ်းၼႆႉယူႇယဝ်ႉ။ ပေႃးထိုင်မႃးဝၼ်းထီႉ 19 4 လိူၼ် 2025 လိူၼ်ႁႃႈလွင်ႈလႆႈၸဵတ်းဝၼ်း ဝၼ်းသဝ်ၼၼ်ႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တေလုၵ်ႉတီႈမိူင်းၽူင်း ၸႄႈဝဵင်းတႃႈၶီႈလဵၵ်းသေ ဢွၵ်ႇၶၢဝ်းတၢင်းပွၼ်ႈထမ်း ၼႂ်းၸိုင်ႈတႆးပွတ်းဢွၵ်ႇပွတ်းၸၢၼ်း လၢႆလၢႆတီႈသေ တေသိုပ်ႇယေႃးၶိင်းၵႂႃႇတၢင်းမိူင်းမၢၼ်ႈ ၸွမ်းပိုၼ်ႉတီႈထူပ်းၽေးၽႅၼ်ႇလိၼ်ဝႆၸိူဝ်းၼၼ်ႉၼႆၶႃႈဢေႃႈ။ ၸဝ်ႈၶူးၺႃႇၼသီႇရိ ၸဝ်ႈမၼ်ႇတႃဢွၼ်ႇ ႁူဝ်ပဝ်ႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးပွတ်းဢွၵ်ႇၶူင်း လၢတ်ႈၵႂႃႇတီႈၽူႈတွႆႇႁွၵ်ႈဝႃႈ တီႈတၢင်းဝဵင်းလိူဝ်ႇ မၼ်းတလေးၸိူဝ်းၼႆႉ ၵူၼ်းမိူင်းထူပ်းၽေးၽႅၼ်ႇလိၼ်ဝႆဢိင်ႇသၼ်ႇ ၸဵမ်မိူဝ်ႈဝၼ်းထီႉ 28 3 လိူၼ် 2025 ဝၼ်းလိူၼ်သီႇလပ်း တေႃႇထိုင်လိူၼ်ႁႃႈလွင်ႈလႆႈၼိုင်ႈဝၼ်း ဝၼ်းႁပ်ႉသၢင်းၵျၢၼ်ႇ မီးသင်ႇၶၸဝ်ႈလူႉလွၼ်ႇတင်းၼမ် ၵူၼ်းမိူင်းပီႈၼွင်ႉလႆႈတၢႆတင်းၼမ်လႄႈ ဝတ်ႉဝႃးၽႃသိူဝ်ႇ ႁိူၼ်းယေးလူႉယႂ်ႇသုမ်းၼမ်။ ၼႂ်းၸႂ်ႁၼ်ဢႃႇရူင်ႇ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ မိူဝ်ႈၽွင်းၶူးဝႃးပေႃႈၶဝ်ႈထမ်ႇ ၸိုင်ႈထႆးၼၼ်ႉ ၽီၵေႃႈမႃးပၢင်းထႅင်ႈလႄႈ ပဵၼ်ႁိုဝ်ၼႆၵေႃႈ ၶႂ်ႈႁႂ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ မိူဝ်းယၢတ်ႇၼမ်ႉသူင်ႇမဵတ်ႉတႃႇ မိူဝ်းမဵတ်ႉတႃႇထမ်းတြႃးပၼ်ၽွင်ႈၼႆလႄႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ၸင်ႇတႅပ်းတတ်းသေမွၵ်ႇလၢတ်ႈဝႃႈ ၼႂ်းဝၼ်းထီႉ 19 ၼႆႉ တီႈတေဢွၵ်ႇၶၢဝ်းတၢင်းပွၼ်ႈထမ်းၼႆ ၶူးဝႃးပေႃႈသိၼ်ထမ်းလၢတ်ႈၼႄၼင်ႇၼႆၶႃႈဢေႃႈ။ ၸဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ တေလုၵ်ႉတီႈမိူင်းၽူင်း တႃႈၶီႈလဵၵ်းသေ ဢွၵ်ႇၶၢဝ်းတၢင်းၵႂႃႇတၢင်းမိူင်းသၢတ်ႇ မိူင်းတူၼ် ယဝ်ႉၵေႃႈတေသိုပ်ႇပွၼ်ႈထမ်းပၼ် တၢင်းဝဵင်းလိူဝ်ႇ မၼ်းတလေးလႄႈ တႃႈၵုင်ႇ ၸဵမ်ၸိူဝ်းၼႆႉပႃး ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်တေဢွၵ်ႇၶၢဝ်းတၢင်းပွၼ်ႈထမ်းတြႃးယဝ်ႉ ၸဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ယင်းတူၵ်းလၢတ်ႈတီႈ ၽြႃးဝတ်ႉဢိၼ်းသၢၼ် မိူင်းၽူင်း မိူဝ်ႈဝၼ်းထီႉ 14 လိူၼ် 2025 ၼၼ်ႉဝႃႈ တေၵႂႃႇၸွႆႈထႅမ်ပႃးၵူၼ်းမိူင်း ဢၼ်လႆႈထူပ်းၽေးဢိင်ႇသၼ်ႇၽႅၼ်ႇလိၼ်ဝႆ ၸိူဝ်းၼႆႉပႃးသေ တႄႇမိူဝ်ႈပွၼ်ႈထမ်ႈထိုင် မိူင်းတႃႈၵုင်ႈယဝ်ႉ ၸင်ႇလႆႈပွၵ်ႈမႃးၶိုၼ်းမိူင်းတႆး သိုပ်ႇႁေႃးတြႃးယဝ်ႉ ၸင်ႇပွၵ်ႈၽႅဝ်ၶိုၼ်းမိူင်းၽူင်း ဝႃႈၼင်ႇၼႆ။ လႆႈႁူႉၸွမ်းၶၢဝ်ႇၽူႈတွႆႇႁွၵ်ႈ မီးၼင်ႇၼႆၶႃႈဢေႃႈ။ ၼၢင်းယိင်းၼႆႉ ၶဝ်ဢမ်ႇၶၢမ်ႇလႆႈ တၢမ်ႇဢရၽေႃး။ ဢရၽေႃး ပေႃးဝႃႈၽၢၼ်မႃး ၼၢင်းယိင်းၼႆႉဢမ်ႇၶၢမ်ႇလႆႈ။ ၼၢင်းယိင်းၼႆႉဢမ်ႇၶၢမ်ႇလႆႈတၢမ်ႇၽၢၼ် ၵူၺ်းၵႃႈဝႃႈ ဢမ်ႇၸႂ်ႈၵူႈၵေႃႉၼင်ႇၵဝ်ႇ။ ၵမ်ႈၽွင်ႈ ၵမ်ႈၽွင်ႈၵူၺ်း။ ၼႂ်းလေႃးၵၼႆႉၵေႃႈ ပိူၼ်ႈတႅပ်းတတ်းဝႆႉၸိူင်ႉၼင်ႇၼႆ။ ၼၢင်းယိင်းၼႆႉဢမ်ႇၶၢမ်ႇလႆႈတၢမ်ႇၽၢၼ်။ ၵွပ်ႈပိူဝ်ႈၼႆ ပေႃးဝႃႈၺႃးဢၼ်ၽၢၼ်ဢၼ်ၵိၼ်းမႃးယဝ်ႉၼႆ ထၢတ်ႈၸႂ်ၼၢင်းယိင်းၼႆႉ သမ်ႉၸၢင်ႈပိူင်ႈတေႃႇၵူၼ်းႁိူၼ်းႁဝ်း။ ဢေႃႈ ႁဝ်းၶႅၼ်းမၢင်ႉဢဝ်သူမႃးသေ သူၼႆႉဢမ်ႇႁႃလဵင်ႉႁဝ်းလႆႈ ၸိူင်ႉၼင်ႇပိူၼ်ႈလူင်ၼႆ ၼႆ ဢမ်ႇၶႂ်ႈၸႂ်ယႂ်ႇၽူဝ်ၸဝ်ႈၵဝ်ႇသေ သမ်ႉၶႂ်ႈၵႂႃႇၸႂ်ယႂ်ႇတၢင်ႇတီႈတၢင်ႇတၢင်း။ ၵွပ်ႈပိူဝ်ႈၸိူင်ႉၼႆ ပေႃးၺႃးဢရၽေႃးမႃးၼႆ ၼၢင်းယိင်းၼႆႉ သမ်ႉဢမ်ႇၸၢင်ႈၶၢမ်ႇလႆႈတၢမ်ႇတၢင်းၽၢၼ်။ ၼၢင်းယိင်းၼႆႉ သမ်ႉၶၢမ်ႇလႆႈသင်ၼႆ လႃႇၽေႃးၼႆ သမ်ႉၶၢမ်ႇလႆႈဝႃႈ ၼၢင်းယိင်းၼႆႉ ပေႃးမီးလၢပ်ႈ မီးယႂ်ႇမီးၼမ် မီးငိုၼ်းမီးၶမ်းမႃးၼႆတႄႉ ၸူမ်းၼႃႈပေႃးယုမ်ႇ တႃႇတေၸႂ်လမ်ၵေႃႈ ဢမ်ႇၸႂ်လမ်ယဝ်ႉ။ ၼၢင်းယိင်းၶဝ် ပေႃးမီးလၢပ်ႈလႃႇၽ ႁႅင်းယႂ်ႇမႃးၼႆလႄႈ ၼၢင်းယိင်းၼႆႉ ၵမ်ႈပႃႈၼမ် ၶၢမ်ႇလႆႈတၢမ်ႇလႃႇၽေႃးယူႇ။ ၵူၺ်းၵႃႈ ႁဵတ်းသင် သမ်ႉဝႃႈၸိူင်ႉၼင်ႇၼႆၼႆ မၼ်းမီးဝႆႉ ဢပုမ်ႇပွတ်းပႅတ်ႈဢၼ်ၼိုင်ႈ။ မိူဝ်ႈၼၼ်ႉ မီးလုင်းၵေႃႉၼိုင်ႈ မၼ်းၵႂႃႇၵႃႉသေ ႁႃလဵင်ႉလုၵ်ႈလၢင်းၼၢင်းမေး တႃႇၼႃႈႁိူၼ်းတႃယေး ပေႃးတေမူၼ်ႈ တေမီးတၢင်းသိူဝ်းၸႂ်။ မၼ်းၵေႃႈ မေႃၵႃႉမေႃၶၢႆ တႄႉတႄႉဝႃႈဝႃႈ ၵႂႃႇၵႃႉၵႂႃႇၶၢႆ သိုင်ႇတိူင်းမိူင်းပိူၼ်ႈ ႁၢပ်ႇၶူဝ်းႁၢပ်ႇၵူၺ်သေလႄႈ ၵႂႃႇၶၢႆ ႁၢပ်ႇသႂ်ႇၵူၺ်သႂ်ႇသွင်းသေလႄႈ ၵႂႃႇၶၢႆ။ ပေႃးလႆႈမႃးၵေႃႈ ႁၢပ်ႇၵူၺ်ႁၢပ်ႇသွင်းသေမႃး၊ ငိုၼ်းၵေႃႈ လႆႈမႃးတဵမ်ၵူၺ်တဵမ်သွင်း လႆႈမႃးတင်းယႂ်ႇတင်းၼမ်သေ ပွၵ်ႈမႃးၶိုၼ်းတီႈႁိူၼ်း။ ၵေႃႉပဵၼ်မႄႈၸဝ်ႈႁိူၼ်းၼႆႉ ၸူမ်းသေ ႁုင်ၶဝ်ႈႁုင်ၽၵ်း ဝၢၼ်ဝၢၼ်ဢွၼ်ႇ လဵင်ႉပၼ်မၼ်းလီလီ။ ၼႆႉပွင်ႇဝႃႈ ၺႃးမိူဝ်ႈၽွင်းလႃႇၽ လႃႇၽ ငိုၼ်းလၢပ်ႈၶဝ်ႈမႃးၼႆ ၽူဝ်မၼ်းမႅၵ်ႇတၢင်းငိုၼ်းလူင်မႃးၼႆတႄႉ ၵေႃႉပဵၼ်မႄႈၸဝ်ႈႁိူၼ်းတႄႉ ၸူမ်းၸူမ်းသိူဝ်းသိူဝ်းသေ ပႂ်ႉႁွပ်ႈႁူမ်ၸူမ်းတွၼ်ႈယူႇ။ ႁုင်ၶဝ်ႈလီၽၵ်းဝၢၼ်သေလႄႈ တမ်းလဵင်ႉပၼ်လီလီ လၢတ်ႈၵႂၢမ်းၵေႃႈ လၢတ်ႈတေႃႇလီလီ။ ၵမ်းၼႆႉ ၶိင်းၼႆႉၵေႃႈ ၸင်ႇၸၢမ်းတူၺ်းၼၢင်းမေးမၼ်း။ ဢေႃႈ ၼၢႆးႁဝ်းၵႃႈႁိူၼ်းၼႆႉ ႁၵ်ႉႁဝ်းတႄႉႁႃႉ ဢမ်ႇႁၵ်ႉႁဝ်းတႄႉႁႃႉ ၼႆ ႁဝ်းတေၸၢမ်းတူၺ်းၵွၼ်ႇ။ ထိုင်ၼင်ႇပွၵ်ႈၼိုင်ႈမႃး မၼ်းၵေႃႈ ၵႂႃႇၵႃႉၵႂႃႇၶၢႆ မိူၼ်ၼင်ႇၵူႈပွၵ်ႈသေ သမ်ႉဢမ်ႇလႆႈၶူဝ်းသင်လႄႈ ပွၵ်ႈမႃးၶိုၼ်းႁိူၼ်း။ ၵူၺ်းမၼ်းၵေႃႈဢမ်ႇၵိုတ်း တေႃႈလႄႈၵိုတ်းမႃးၵၢၼ်းဢွၼ်ႇလူၼ်ႈၼိုင်ႈၵူၺ်း။ မႅၵ်ႇတၢင်းၵၢၼ်းလူၼ်ႈၼိုင်ႈသေလႄႈ ပွၵ်ႈမႃးၸူးႁိူၼ်း။ ၼၢင်းမေးမၼ်းၸင်ႇထၢမ်ဝႃႈ ႁဵတ်းသင်လႃႇသူ ပွၵ်ႈၼႆႉ ဢမ်ႇပႃးသင်မႃးႁႃႉ။ ၽူဝ်မၼ်းၵေႃႈၸင်ႇဝႃႈ ၸႂ်ႈဢိူဝ်ႈ ဢမ်ႇပႃးသင်မႃး လႆႈမႃးၵၢၼ်းလူၼ်ႈလဵဝ်ၵူၺ်းဢိူဝ်ႈ။ ၵူၺ်ၵေႃႈဢမ်ႇပႃး သင်ၵေႃႈဢမ်ႇပႃး ငိုၼ်းၵေႃႈဢမ်ႇၸၢင်ႈသႂ်ႇၵူၺ်မႃး ဝႃႈလႄႈ ၼၢင်းမေးမၼ်းၵႂႃႇၼင်ႇၼႆထႅင်ႈ။ ပေႃးပဵၼ်ၼႆၵေႃႈ ၼၢႆးၸဝ်ႈႁိူၼ်းၼႆႉ သဵင်တိၼ်မၼ်း ၵိုင်းၵၢင်းႁႅင်းမႃးၵမ်းလဵဝ် ဢမ်ႇလူင်းမႃးႁပ်ႉတွၼ်ႈ မိူၼ်ၼင်ႇၵူႈပွၵ်ႈ။ ဢဝ်တိၼ်မၼ်းၼၢင်း တိုပ်ႉၽၢင်ႇႁႅင်းႁႅင်းသေ ၶဝ်ႈမိူဝ်းတီႈၼႂ်းလုၵ်းပႅတ်ႈ။ ၶိင်းၼၼ်ႉၸင်ႇဝႃႈ ဢေႃႈ ၵဝ်ယဝ်ႉဝႃႈ မၼ်းမႃးႁပ်ႉတွၼ်ႈၵဝ်ၼႆၼႃႇ ဢမ်ႇၸႂ်ႈလူင်ၼႆ။ မိူဝ်ႈၵူႈပွၵ်ႈၵေႃႈ မၼ်းႁၵ်ႉၵဝ်ဢမ်ႇၸႂ်ႈ မၼ်းႁၵ်ႉငိုၼ်းၶမ်းၵဝ်ၵူၺ်းလူင်။ တီႈၼႆႈၶဝ်ဝႃႈ ၵမ်ႈၽွင်ႈ ၵမ်ႈၽွင်ႈၵူၺ်း ဢမ်ႇၸႂ်ႈဝႃႈတင်းမူတ်း။ ႁုင်ၶဝ်ႈႁုင်ၽၵ်းၵေႃႈ ႁုင်ပူၼ်ႉဝူတ်ႈပူၼ်ႉဝၢတ်ႈၵူၺ်း လႃႈလီႈႁုင်သေလႄႈ ႁႂ်ႈၵႂႃႇႁႃၵိၼ်ဢဝ်ႁင်းၵူၺ်း။ ၶိင်းၼၼ်ႉၵေႃႈ ဢဝ်ၵၢၼ်းမႆႉပူၵ်ႇမၼ်း ၵႂႃႇဢိင်သဝ်ႁိူၼ်းၶဝ်သေ ဢၢပ်ႇၼမ်ႉ။ ဢၢပ်ႇၼမ်ႉယဝ်ႉၵေႃႈ ၼၢင်းမေး ဢမ်ႇတဵၵ်းပၼ် လႆႈတဵၵ်းဢဝ်ႁင်းၵူၺ်း။ တဵၵ်းၵိၼ်ၶဝ်ႈၵေႃႈ ၼမ်ႉသုၵ်ႈမိုဝ်းၼၢင်းမေး ဢမ်ႇဢဝ်မႃးတမ်းပၼ် မၼ်းၵေႃႈမႃးၵိၼ်သေ ၼၢင်းမေးမၼ်းၵေႃႈ ဢမ်ႇမႃးၵုမ်မူႇၶဝ်ႈမၼ်းသေဢိတ်း။ ၵူႈပွၵ်ႈမိူဝ်ႈမၼ်းလႆႈငိုၼ်းၶမ်းၼမ်မႃးတႄႉ မေးၼၢင်းမၼ်းယိပ်းတင်းတႄးဝီးဢွၼ်ႇသေ မႃးဝီးပၼ်လွႆးလွႆးသေ ဢုပ်ႇဢုပ်ႇၶူဝ်ၶူဝ် ဢလူဝ်း ၵိၼ်ၶဝ်ႈပေႃးၵႂႃႇၶူပ်းၺႃးႁူဝ်မႄႈမိုဝ်းမၼ်းယဝ်ႉ။ ၵူၺ်းၵႃႈဝႃႈ ပွၵ်ႈၼႆႉတႄႉ ဢမ်ႇမိူၼ်ၸိူင်ႉၼင်ႇၵူႈပွၵ်ႈၵူႈၶၢဝ်းယဝ်ႉ။ မေးမၼ်းၵေႃႈဢမ်ႇမႃးၵႆ မီးယူႇၼႂ်းသွင်ႇၽႆးၼၼ်ႉ သဵင်တမ်ၼမ်ႉၽိတ်ႉမၼ်းၵေႃႈႁႅင်းၼႃႇ။ ႁဵတ်းၼႆသေလႄႈ ၵၢင်ၶမ်ႈမႃး မၼ်းၵေႃႈဝႆႈၽြႃးယဝ်ႉလီလီ။ ၼၢင်းမေးမၼ်းတႄႉ ပၢႆႈၼွၼ်းပႅတ်ႈၸဵမ်ၸဝ်ႉ ၵွင်လင်တေႃႇမၼ်းထႅင်ႈၵွၼ်ႇ။ တိုၼ်းဢမ်ႇဝၢႆႇၼႃႈမႃးၸူးမၼ်းသေဢိတ်း မၼ်းၵေႃႈၶဝ်ႈမႃးၼႂ်းလုၵ်းၼႂ်းႁွင်ႇသေ ယိပ်းတင်းၵၢၼ်းပဝ်ႇၼၼ်ႉ ၶဝ်ႈမႃးၼႂ်းၶၢၼ်း။ ၵမ်းၼၼ်ႉမၼ်းၸင်ႇဝႃႈ မိူဝ်ႈၼႆႉပိူၼ်ႈပေႉဢမ်ႇမႃးႁူမ်ၸူမ်းဢေႈ ပိူၼ်ႈပေႉၵႂႃႇၺႃးၵွင်ႉၸႂ်လမ်သင်ၵေႃႈဢမ်ႇႁူႉ။ ၼၢင်းမေးတႄႉ ဢမ်ႇတၵ်ႉသဵင်သင်သေၶေႃႈ ထူၺ်ႈၸႂ်လူင်သေလႄႈ ၵွင်ႈလင်ပၼ်မၼ်းထႅင်ႈ။ ၵမ်းၼႆႉ ၶိင်းၼၼ်ႉၵေႃႈၸင်ႇဝႃႈ ၵၢၼ်ႁဝ်း ႁဝ်းလူဝ်ႇႁဵတ်းလူင်မေႃႈ ၵၢၼ်ပေႃႈၸဝ်ႈႁိူၼ်းၼႆႉ။ မၼ်းၵေႃႈဢဝ်ၵၢၼ်းမႆႉပူၵ်ႇမႃး ၼႂ်းၵၢၼ်းမႆႉပူၵ်ႇၼၼ်ႉ သမ်ႉမီးဝႆႉငိုၼ်းၶမ်းတင်းၼမ်။ ၵူႈပွၵ်ႈၼႆႉ မၼ်းဢမ်ႇပႆႇမီးငိုၼ်းၸေႈလူး ပဵၼ်ငိုၼ်းယွႆႈ ၶႅပ်းတႅင်းၵၢင်ငိုၼ်း ၶႅပ်းတႅင်းၵႃးၶမ်းၸိူင်ႉၼၼ် ဢဝ်သႂ်ႇမႃးၼႂ်းမႆႉပုၵ်ႇသေ မႅၵ်ႇမႃးၵူၺ်း။ မၼ်းၵေႃႈဢဝ်ၵၢၼ်းၼၼ်ႉမႃးတင်ႈသေလီလီ ဢဝ်ၽႃႉမႃးၽႃႇသၵ်းသႂ်ႇ ၵၢၼ်းမႆႉပုၵ်ႇၼၼ်ႉႁႅင်းႁႅင်း သဵင်ငိုၼ်းတႅင်းၵႃးတူၵ်းမႃး ပေႃးပၼ်းလူင်ၵႂႃႇ။ ပေႃးၼၢင်းမေးမၼ်းလႆႈငိၼ်းသဵင်တႅင်းၵႃး တူၵ်းမႃးၼိူဝ်ၽၢၵ်ႇ ၸိူင်ႉၼင်ႇၼၼ်ယဝ်ႉၼႆၵေႃႈ ၵေႃႉပဵၼ်မေးမၼ်း ၵျွၵ်းတူၵ်းၵူႇမႃး မႃးၸူးတီႈၸဝ်ႈၽူဝ်မၼ်းၵမ်းလဵဝ် ဢႃႇယုၼႃႇယၢႆႇဝႆႉယူႇ။ ၼႆႉၶႂ်ႈဝႃႈ ၼၢင်းယိင်းၵမ်ႈပႃႈၼမ်ၼႆႉ ၼၢင်းယိင်းၵမ်ႈၽွင်ႈၶဝ်ၼႆႉ ပေႃးပဵၼ်လၢပ်ႈလႃႇၽႃႉတႄႉ ၶဝ်ၶၢမ်ႇလႆႈယူႇ၊ ပေႃးပဵၼ်ဢလႃႇၽႃႉမႃးတႄႉ ၼၢင်းယိင်းၵမ်ႈၼမ်ၼႆႉ ဢမ်ႇၶၢမ်ႇလႆႈ။ တီႈၼႆႈ ဢမ်ႇၸႂ်ႈဝႃႈႁင်းၼၢင်းယိင်းၵူၺ်း၊ ၵူၼ်းၸၢႆးၼႆႉၵေႃႈမီးယူႇ။ ၵူၼ်းၸၢႆးၼႆႉ သမ်ႉဢမ်ႇၶၢမ်ႇလႆႈသင်ၼႆ ၵူၼ်းၸၢႆးႁဝ်းၼႆႉ တုၵ်ႉၶယၢပ်ႇၽိုတ်ႇတၢၼ်လႂ်ၵေႃႈ ၶဝ်ၶၢမ်ႇယၢပ်ႇလႆႈယူႇ။ တုၵ်ႉၶႁိုဝ်လႆႈၶႆႈယွႆႈ ဢမ်ႇမီးၶဝ်ႈၼမ်ႉတၢင်းၵိၼ်ၼႆၵေႃႈ ၶၢမ်ႇယၢပ်ႇၶၢမ်ႇၽိုတ်ႇ ႁႃၵၢၼ်သေ ၵႂႃႇဝဵၵ်ႈၵႂႃႇႁဵတ်းၵႂႃႇၸွၼ်ႉ ၶၢမ်ႇႁဵတ်းၶႃႈပိူၼ်ႈ ၶၢမ်ႇႁဵတ်းၶူႇလီႇ လၢၵ်ႈလေႃႉ ထွင်လေႃႉ တေႃႉၵုၼ်ႇတၢင်ႇၵုၼ်ႇ ႁႃလဵင်ႉလုၵ်ႈမၼ်း ႁႃလဵင်ႉမေးမၼ်း မၼ်းဢမ်ႇပႅၵ်ႇဢမ်ႇပိူင်ႈ ၵူၼ်းၸၢႆးၼႆႉ။ ပေႃးၺႃးဢလႃႇၽေႃး ၵူၼ်းၸၢႆးႁဝ်းၼႆႉ ဢမ်ႇပေႃးထၢတ်ႈၸႂ်တူဝ် ထၢတ်ႈၸႂ်ၵႅၼ်ႇယဝ်ႉ။ ပေႃးသမ်ႉၺႃးလႃႇၽေႃးမႃးၼႆ မီးငိုၼ်းမီးၶမ်းၼမ်မႃး ၵႃႉဢွင်ႇၶၢႆမၢၼ်မႃး ၵူၼ်းၸၢႆးၼႆႉ ဢမ်ႇၶၢမ်ႇလႆႈတၢမ်ႇလႃႇၽႃႉ။ ႁဵတ်းႁိုဝ်လႄႈ သမ်ႉဝႃႈဢမ်ႇၶၢမ်ႇလႆႈ။ ပေႃးမီးငိုၼ်းၶမ်းၼမ် ပေႃးတဵမ်ထူၼ်ႈယဝ်ႉ ဢမ်ႇၸႂ်ႈႁႃႉ၊ ဢမ်ႇပႆႇတဵမ်ထူၼ်ႈၵွၼ်ႇ မၼ်းၶႂ်ႈမူၼ်ႈထႅင်ႈ။ ၵမ်းၵမ်း ၵမ်းၵမ်း ၶႂ်ႈႁဵတ်းဝၼ်းၵိူတ်ႇ။ ဝၼ်းၵိူတ်ႇၼႆႉ ၵႂၢမ်းမၢၼ်ႈၶဝ်ဝႃႈ မွေးၼႄး၊ ပေႃးၶိုၼ်းပိၼ်ႇပဵၼ်ၵႂၢမ်းတႆးဝႃႈ မေးၼွႆႉ။ ၸင်ႇဝႃႈ ၵူၼ်းၸၢႆးႁဝ်းၼႆႉ မၼ်းဢမ်ႇၶၢမ်ႇတၢမ်ႇလႃႇၽႃႉလႆႈ။ ပေႃးဝႃႈမီးမႃး ဢလူဝ်း ႁဝ်းၵႅၼ်ႇမၢင်ႇႁိုဝ်လႆႈၶႆႈယွႆႈသေ ၶၢမ်ႇယၢပ်ႇၶၢမ်ႇၽိုတ်ႇမႃးဢေႈ။ လူဝ်ႇမူၼ်ႈဢိတ်းၼိုင်ႈ လူဝ်ႇၵျေႃႇဢိတ်းၼိုင်ႈ လူဝ်ႇၵိၼ်ၵျေႃႇလေႃႇ လူဝ်ႇၵိၼ်ၵျေႃႇ လူဝ်ႇလေႃႇၵွၵ်း ၼႆမၼ်းတေႁဵတ်းမႃး။ ၵူၼ်းၸၢႆးၵမ်ႈပႃႈၼမ် ဢမ်ႇၶၢမ်ႇလႆႈတၢမ်ႇလႃႇၽႃႉ။ ၸင်ႇဝႃႈ ပေႃးမီးမႃးၼႆၵေႃႈ ႁဝ်းလူဝ်ႇလႆႈမီးသတိ၊ ၽၢၼ်မႃးၼႆၵေႃႈ လူဝ်ႇလႆႈမီးသတိ၊ ပဵၼ်ႁိုဝ်မႃးၵေႃႈ ယႃႇပေႁႂ်ႈၸႂ်ပိူင်ႈၼႆ။ ပေႃးႁဝ်းယဵၼ်ၵၼ်လႆႈၼႆ ယူႇၵႂႃႇၽၢႆႇတုၵ်ႉၶၵေႃႈ ႁဝ်းၶၢမ်ႇလႆႈ၊ ၽၢႆႇသုၶ ႁဝ်းယူႇဢမ်ႇပႅၵ်ႇဢမ်ႇပိူင်ႈၼႆတႄႉၵေႃႈ ဢၼ်ၼႆႉမၼ်းပဵၼ်မင်ႇၵလႃႇ လီလူင်ႁူင်ႁၢင်ႈဢၼ်ၼိုင်ႈယဝ်ႉ။ ၵွပ်ႈၼၼ် ႁႂ်ႈဢွၼ်ၵၼ်ၶၢမ်ႇလႆႈတၢမ်ႇ လေႃးၵထမ်ႇပႅတ်ႇပိူင် ၵူႈၵေႃႉသေၵမ်း။ ၼႆတႄႉၵေႃႈ တႅမ်ႈဢွၵ်ႇဢဝ်တီႈၼႂ်းတြႃး ၸဝ်ႈၶူးသုၶမ်း တၢင်ႉယၢၼ်းႁဝ်းၶႃႈ မႅတ်ႉတႃႇဝႆႉၼၼ်ႉသေ ၶိုၼ်းမႃးပိုၼ်ၽႄပၼ်ပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဝၼ်းႁပ်ႉသၢင်းၵႅၼ်ႇ လိူၼ်ႁႃႈလွင်ႈ 1 ဝၼ်း ယၢမ်းၵၢင်ၼႂ်ၼႆႉ လႆႈႁၼ်ပီႈၼွင်ႉတင်းၼမ် ဢွၼ်ၵၼ်ၵႂႃႇဝႆႈသႃၵွင်းမူးလူင် သူၺ်ႇတၵုင်ႇ ဝဵင်းတႃႈၵုင်ႈ ယႂ်ႇတင်းၼမ်။ ၵူၼ်းၸၢဝ်းၶိူဝ်းဢိတ်ႇသရႃႇၶဝ် တၢႆယွၼ်ႉၽေးဢိင်ႇသၼ်ႇၽႅၼ်ႇလိၼ်ဝႆ 670 ၵေႃႉပၢႆ။ ၸဵမ်မိူဝ်ႈၽႅၼ်ႇလိၼ်ဝႆႁႅင်း ဝၼ်းထီႉ 28 3 လိူၼ် 2025 ၵျွင်းပလီႇၶဝ် ပူၼ်ႇပင်းလူႉလႅဝ်တင်းသဵင်ႈ 136 လင်၊ မီးၵူၼ်းလူႉတၢႆ 673 ၵေႃႉ၊ ၵူၼ်းမၢတ်ႇၸဵပ်း 420 ၵေႃႉ။ သိုဝ်ႇၶၢဝ်ႇ BBC တႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ လၢၼ်ႉၶၢႆသိူဝ်ႈၶူဝ်း ယူႇသၼႃႇပလႃႇၸႃႇ ၸွႆႈထႅမ်ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် 200 သႅၼ်တဵမ်တဵမ်။ ပိုၼ်းၵႅပ်ႈသၢင်းၵႅၼ်ႇလႄႈ ပီမႂ်ႇသၢင်းၵႅၼ်ႇ။ မိူဝ်ႈၼႆႉ ၶႃႈတေဢွၼ်ဢဝ်ပီႈၼွင်ႉၶဝ် လဵပ်ႈႁဵၼ်းတူၺ်း ဝၼ်းသၢင်းၵႅၼ်ႇလႄႈ ပီမႂ်ႇသၢင်းၵႅၼ်ႇ ပွတ်းဢွၼ်ႇတွၼ်ႈၼိုင်ႈထႅင်ႈၵွၼ်ႇ။ သၢင်းၵႅၼ်ႇႁဵတ်းႁိုဝ်ပဵၼ်မႃး၊ သၢင်းၵႅၼ်ႇပဵၼ်ၽိင်ႈထုင်းၽႂ်၊ လုၵ်ႉတီႈလႂ်တေႁဵတ်းမႃး ၼႆၸိူဝ်းၼႆႉ ယုမ်ႇယမ်ဝႃႈ ပီႈၼွင်ႉၶဝ် တေၶႂ်ႈႁူႉ တေၶႂ်ႈငိၼ်းၵၼ်ၵူႈၵေႃႉယူႇ။ သၢင်းၵႅၼ်ႇၼႆႉ ပဵၼ်ပွႆးမဵဝ်းၼိုင်ႈ ဢၼ်ပီႈၼွင်ႉတႆးႁဝ်းလႄႈ ၸိူဝ်းၵိူဝ်းယမ်ပုတ်ႉထၽႃႇသႃႇ ၵူႈတီႈၵူႈတၢင်း ဢွၼ်ၵၼ်ႁဵတ်းသၢင်ႈ မူၼ်ႈၵျေႃႇမႃးၸွမ်းၽိင်ႈငႄႈၽိင်ႈထုင်း ပီယၢဝ်းၶၢဝ်းႁိုင်မဵဝ်းၼိုင်ႈ။ မိူဝ်ႈၵွၼ်ႇ မီးၶုၼ်ပျႃႇမႃႇဢႃႇသိၸဝ်ႈၼိုင်ႈ ၸိုဝ်ႈမၼ်းႁွင်ႉ ပရမႃႇၼႆသေ မၼ်းၸဝ်ႈၼႆႉ လႆႈသုမ်းၵၢၼ်ႉသိုၵ်း တီႈၶုၼ်ၽီသိၵျႃး ဢၼ်ပဵၼ်သြႃႇပီႈသၢင်တင်းလၢႆၼၼ်ႉယူႇ။ ဝၢႆးၼၼ်ႉ ၶုၼ်ၽီသိၵျႃး ၸင်ႇတႅပ်းပႅတ်ႈၵွၵ်းႁူဝ် ၶုၼ်ၽီပရမႃႇဢႃႇသိ ၵေႃႉဢၼ်သုမ်းသိုၵ်းၼၼ်ႉပႅတ်ႈသေ ၸင်ႇငူပ်ႉငီႉလႆႈၸႂ်ၵၼ် တႃႇဢဝ်ၵွၵ်းႁူဝ်ၸၢင်ႉ မႃးသုပ်းသႂ်ႇပၼ် တီႈႁူဝ်ၶုၼ်ၽီပရမႃႇဢႃႇသိၼၼ်ႉယူႇ။ ႁဵတ်းၼၼ်သေလႄႈ ဝၢႆးသေၵွၵ်းႁူဝ်ၸၢင်ႉ တင်းတူဝ်ၶၼ်ႇထႃႇ ၶုၼ်ၽီပရမႃႇဢႃႇသိ မႃးလေႃးၵၼ်ယဝ်ႉ ပဵၼ်မႃးၽြႃးႁိၼ်ႇတူႇ ဢၼ်မီးၸိုဝ်ႈဝႃႈ ၵၼေႇသႃႇ ၼႆၼၼ်ႉယဝ်ႉ။ ၵူၺ်းၵႃႈ ၶုၼ်ၽီပရမႃႇဢႃႇသိၼႆႉ ယွၼ်ႉၽုင်းမၼ်းယႂ်ႇႁႅင်းၼႃႇလႄႈ ၵွၵ်းႁူဝ်မၼ်းဢၼ်ၶၢတ်ႇၵႂႃႇၼၼ်ႉ ဢဝ်ၵႂႃႇဝႆႉတီႈလႂ်ၵေႃႈ ၾႆးမႆႈတီႈၼၼ်ႈ၊ ဢဝ်ၵႂႃႇထုမ်ႈပႅတ်ႈ ၼႂ်းၼမ်ႉပၢင်ႇလၢႆႇၼႆၵေႃႈ ၼမ်ႉသမ်ႉတေႁႅင်ႈပႅတ်ႈမူတ်း၊ တေဢဝ်ဝႆႉၼိူဝ်ၼင်လိၼ်မိူင်းၼႆၵေႃႈ ၼင်လိၼ်မိူင်းတေၸိုမ်းၵွႆ ႁၢႆလၢႆပႅတ်ႈမူတ်း။ သင်ဝႃႈဢဝ်ၵႂႃႇထုမ်ႈပႅတ်ႈ တီႈၼိူဝ်ၵွင်းၵၢင်ႇၵၢင်ႁၢဝ်ၼႆၵေႃႈ ၾႆးတေမႆႈၵွင်းၵၢင်ႇၵၢင်ႁၢဝ်ပႅတ်ႈမူတ်းၼႆယဝ်ႉ။ ၵွပ်ႈၼႆလႄႈ ၶုၼ်ၽီသိၵျႃး ႁူႉလွင်ႈပိူင်ပဵၼ်ၸိူဝ်းၼႆႉတင်းမူတ်းယဝ်ႉလႄႈ ၼင်ႇႁိုဝ်ၵွၵ်းႁူဝ်ၶုၼ်ၽီပရမႃႇဢႃႇသိၼႆႉ ပေႃးတေဢမ်ႇတိူဝ်ႉၼမ်ႉ ဢမ်ႇတိူဝ်ႉလိၼ် ဢမ်ႇတိူဝ်ႉၵၢင်ႁၢဝ်။ ၼင်ႇဢၼ်လၢတ်ႈမႃးၸိူဝ်းၼႆႉၼၼ်ႉ ၶုၼ်ၽီသိၵ်ႈၵျႃႇ ၸင်ႇလႆႈပူင်ၶေႃႈသင်ႇပၼ်ၼၢင်းၽီၶဝ် ႁႂ်ႈဢဝ်ပုၼ်ႈၽွၼ်း ပၼ်ႇပုတ်ႈၵၼ်ယိပ်းဢဝ်ၵွၵ်းႁူဝ် ၶုၼ်ၽီပရမႃႇဢႃႇၸီႇဝႆႉ 1 ပီၼိုင်ႈၵေႃႉၼႆယူႇ။ ပေႃးဝႃႈၶၢဝ်းယၢမ်း 1 ပီသဵင်ႈၵႂႃႇ မိူဝ်ႈၶၢဝ်းယၢမ်းထႅင်ႈ 1 ပီ တိုၵ်ႉၶၢႆႉၸူး တိုၵ်ႉပၼ်ႇပုတ်ႈလႄႉၵၼ်ယူႇၼၼ်ႉ ႁွင်ႉဝႃႈသၢင်းၵႅၼ်ႇၼၼ်ႉ ဝၼ်းသၢင်းၵႅၼ်ႇၼႆယဝ်ႉ။ ပီမႂ်ႇသၢင်းၵႅၼ်ႇဢၼ်ဝႃႈၼႆႉတႄႉ မၼ်းယူႇတီႈမိူင်းဢိၼ်းတီးယႃးမႃး။ မိူဝ်ႈတႄႇမၼ်းတႄႉ ဢမ်ႇၸႂ်ႈၽိင်ႈထုင်းပုတ်ႉထၽႃႇသႃႇ မၼ်းယူႇၼႂ်းသႃႇသၼႃႇၽႃႇမႃးသေတႃႉၵေႃႈ ၽိူဝ်ႇမႃးႁွတ်ႈထိုင်ၼႂ်းမိူင်းထႆး မိူင်းမွၼ်း မိူင်းလၢဝ်း မိူင်းၶမဵၼ် လၢၼ်ႉၼႃး မိူင်းတႆး မိူင်းမၢၼ်ႈ မိူင်းသီႇႁူဝ်ႇ မိူဝ်ႈမႃးႁွတ်ႈၼႂ်းမိူင်းၸိူဝ်းၼႆႉယဝ်ႉၼႆ ပုတ်ႉထၽႃႇသႃႇသမ်ႉၶိုၼ်းႁပ်ႉဢဝ် မိူဝ်ႈတႄႇတႄႉႁပ်ႉၸႂ်ႉ ပီ လိူၼ် ဝၼ်း ဢၼ်ပဵၼ်လၢႆးၼပ်ႉ ဢၼ်လုၵ်ႉတီႈမိူင်းဢိၼ်းတီးယႃးမႃးၵူၺ်း။ ၵမ်းလိုၼ်းမႃးသမ်ႉ မိူဝ်ႈႁပ်ႉပီမႂ်ႇဢၼ်ၼႆႉ ဢဝ်ၽိင်ႈထုင်းပုတ်ႉထၽႃႇသႃႇမႃးၶဝ်ႈႁူမ်ႈၸွမ်း။ ႁဵတ်းၸိူင်ႉၼႆသေလႄႈ ၵမ်ႈၽွင်ႈၸိူဝ်းဢမ်ႇႁူႉသမ်ႉထၢင်ႇဝႃႈ ပဵၼ်ပီမႂ်ႇပုတ်ႉထၽႃႇသႃႇၼႆထႅင်ႈလူးၵွၼ်ႇ။ ပီမႂ်ႇပုတ်ႉထၽႃႇသႃႇၼႆႉ ဢမ်ႇၸႂ်ႈလိူၼ် 5 ပဵၼ်လိူၼ် 6 မူၼ်း။ ပီသႃႇသၼႃႇလႄႈ ပီမႂ်ႇသႃႇသၼႃႇၼႆႉ လႅၵ်ႈလၢႆႈဝၼ်းလိူၼ် 6 မူၼ်းသေ တီႈတႄႉမၼ်းပဵၼ်ပီမႂ်ႇတၢင်းလေႃးၵီႇ။ ၵူၺ်းၵႃႈဝႃႈ သႃႇသၼႃႇႁိၼ်ႇတူႇၵေႃႈ ယူႇၽၢႆႇသႃႇသၼႃႇႁိၼ်ႇတူႇသေ ဢဝ်ၶေႃႈသင်ႇၵႂၢမ်းသွၼ် ၼႂ်းသႃႇသၼႃႇႁိၼ်ႇတူႇမႃးႁူမ်ႈၵၼ်သေလႄႈ ၶိုၼ်ႈပီမႂ်ႇၼႆႉမႃးယူႇယဝ်ႉ။ မိူၼ်ၸိူဝ်ႉၼင်ႇမိူင်းႁိၼ်ႇတူႇ မိူင်းဢိၼ်းတီးယႃး မိူင်းၼီႇပေႃးၸိူဝ်းၼႆႉ ယဝ်ႉၵေႃႈမိူၼ်ၼင်ႇမိူင်းသီႇႁူဝ်ႇ ပီႈၼွင်ႉထမိူဝ်ႇၶဝ်ၸိူဝ်းၼႆႉၵေႃႈ ၶဝ်ၶိုၼ်ႈပီမႂ်ႇၸွမ်းပီမႂ်ႇသၢင်းၵႅၼ်ႇၼႆယဝ်ႉ။ ၵူၺ်းၵႃႈဝႃႈ မိူၼ်ၸိူဝ်ႉၼင်ႇဝၼ်းပီမႂ်ႇထမိူဝ်ႇၶဝ်တႄႉတႄႉၼၼ်ႉ ပဵၼ်ဝၼ်းထီႉ 13 လိူၼ်ဢေႇပရႄႇၼႆႉၵူႈပီပီ။ ဝၼ်းပီမႂ်ႇၼႆႉ ပီႈၼွင်ႉၸၢဝ်းထမိူဝ်ႇၶဝ်တႄႉႁွင်ႉဝႃႈ ထမိူဝ်ႇၼိဝ်းယီးယႃးၼႆသေ ၶဝ်မၵ်းမၼ်ႈဝႃႈပဵၼ်ဝၼ်းပီမႂ်ႇၶဝ်ၼႆယဝ်ႉ။ ပီမႂ်ႇလိူၼ် 5 သၢင်းၵႅၼ်ႇၼႆႉ တႄႇတီႈၼႆႈမႃးၼႆယဝ်ႉ။ ၶဝ်ၵေႃႈပဵၼ်မိူဝ်ႈလဵဝ်ၵၼ်တင်းႁဝ်း။ ၵမ်ႈၽွင်ႈၸိူဝ်းဢမ်ႇႁူႉသမ်ႉဝႃႈ ဢၼ်ၼႆႉပဵၼ်ပီမႂ်ႇပုတ်ႉထၽႃႇသႃႇဝႃႈ ၸိူဝ်းၼႆႉ တီႈတႄႉမၼ်းပဵၼ်ပီမႂ်ႇလၢႆၶိူဝ်းဝႆႉဢေႃႈ။ မိူင်းထႆးၵေႃႈ ၶဝ်ဝႃႈပဵၼ်ပီမႂ်ႇထႆး၊ မိူင်းလၢဝ်းၵေႃႈဝႃႈၸိူင်ႉၼႆ။ ၵွပ်ႈပိူဝ်ႈၼႆလႄႈ သၢင်းၵႅၼ်ႇၼႆႉ ဢမ်ႇၸႂ်ႈပီမႂ်ႇတႆးမိူဝ်ႈလဵဝ်ၵူၺ်း။ မၼ်းပဵၼ်ၽိင်ႈထုင်း ဢၼ်ဢဝ်ႁူမ်ႈၵၼ်သေလႄႈႁပ်ႉမႃး ဢဝ်ၸႂ်ႉမႃးပီယၢဝ်းၶၢဝ်းႁိုင်ယဝ်ႉ။ ၼႆႉတႄႉ ပေႃးၸႂ်ၵေႃႈဢဝ် ပေႃးမဝ်ၵေႃႈပႅတ်ႈ ဢွၼ်ၵၼ်ၸႅတ်ႈထတ်းတူၺ်းလီလီ။ ပေႃးမီးၵူၼ်းႁူႉပိုၼ်းမၼ်းလီလီသေၼႆ ၶႂ်ႈႁႂ်ႈတႅမ်ႈဝႆႉပၼ် တီႈတႂ်ႈၶွမ်ႇမႅၼ်ႉၼႆႉၶႃႈ။ ႁႂ်ႈၵူႈၵေႃႉလႆႈႁူႉၸွမ်းၵႂႃႇၶႃႈဢေႃႈ။ ၽိုၼ်ဢိင် ဢဝ်မႃးတီႈၼႂ်းၾဵတ်ႉပုၵ်ႉ လွၼ်ႉမွၼ်းတၢင်းႁူႉ လႅင်းႁိူင်းသႂ်ၶႃႈဢေႃႈ။ ႁႂ်ႈၵူႈၵေႃႉလွတ်ႈၽေးၶဵၼ် ၸႂ်ၵတ်းယဵၼ်သေၵမ်းလူၺ်ႈၶႃႈ။